ၶႅမ်ႉၶႅမ်ႉၼေႃႈ ၶေႃးသိုဝ်ႉၵၼ်ၼႃႇ တူၺ်းလူး ၵၼ်ၶေႃး ပေႃးႁၼ်မူတ်းၵၼ်ၼႃႇ။ မႂ်ႇသုင်ၶႃႈ။ လိုမ်းသႂ်ႇသၢႆ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၽူႈထွမ်ႇပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်ၶႃႈ။ မႃးတူၺ်းမၢႆၽူင်းၶႃႈ။ တူၺ်းပၼ်မၢႆၽူင်း ပေႃႈမႄႈပီႈၼွင်ႉၶဝ် ၸွင်ႇမၼ်းလီ မၢႆၽူင်းၸွင်ႇလီ မၢႆၽူင်းၸွင်ႇလွတ်ႈၽေး မၢႆၽူင်းၸွင်ႇမီးငိုၼ်း မၢႆၽူင်းၸွင်ႇမီးပၺ်ႇၺႃႇ ၸွင်ႇမီးပႃႇရမီႇ ၸွင်ႇမီးဢမ်းၼၢတ်ႈ တူၺ်းပၼ်မၢႆၽူင်းၶႃႈၼေႃႈ။ ပေႃးဝႃႈၸႂ်ႉၽူင်းႁႂ်ႈမီးၽွၼ်းလီ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် လႆႈၸႂ်ႉမၢႆၽူင်းဢၼ်လီလီ ႁႂ်ႈလႆႈယူႇလီၵိၼ်ဝၢၼ် ႁႂ်ႈလႆႈမီးငိုၼ်းမီးၶမ်းၼမ်ၼမ် ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃးတေထၢမ်မၢႆၽူင်း ၵေႃႈထၢမ်လႆႈၶႃႈ။ မၢႆၽူင်းၶႃႈ ၸွင်ႇလီၶႃႈ ပေႃႈသြႃႇ။ တူၺ်းပၼ်ဢိတ်းၼိုင်ႈၶႃႈ။ ၶႂ်ႈတူၺ်းမၢႆၽူင်းၵေႃႈလႆႈ။ မၢႆၽူင်းၼႆႉ ၸႂ်ႉၵူႈၵေႃႉ။ မၢႆၽူင်းၼႆႉ ၸပ်းတူဝ်ၵူႈၵေႃႉ။ ၵူၺ်းၵႃႈ မၢင်ၵေႃႉၵေႃႈ ပႆႇႁူႉ၊ မၢင်ၵေႃႉၵေႃႈ ႁူႉယဝ်ႉ။ ဢၼ်ၵူၼ်းဢၼ်ႁူႉၵေႃႈ မီးတင်းၼမ်ဢႃႈ။ ၵူၼ်းဢၼ်ႁူႉယဝ်ႉၵေႃႈ မီးတင်းၼမ်၊ ၵူၼ်းၸိူဝ်းဢၼ်ဢမ်ႇပႆႇႁူႉၵေႃႈ တိုၵ်ႉၵိုတ်းတင်းၼမ် ၵမ်းၶႃႈၼႃႈ။ မႂ်ႇသုင်ၶႃႈ။ မိူဝ်ႈလဵဝ်ၼႆႉ ပႆႇမီးၵူၼ်းထၢမ်သေၵေႃႉၶႃႈ။ ၵူၼ်းဢၼ်ထၢမ်ဝႃႈ မၢႆၽူင်းၶႃႈၸွင်ႇလီ တူၺ်းပၼ်ဢိတ်းၼိုင်ႈၼႆၼႆႉ ပႆႇမီးၵေႃႉ။ ပေႃးဝႃႈပႆႇမီးၼႆၵေႃႈ တေသဵင်ႈၶၢဝ်းယၢမ်းၵႂႃႇလၢႆလၢႆ။ ၼႂ်းၶၢဝ်းယၢမ်းထၢႆႇထွတ်ႈသူတ်ႉ သြႃႇမိူင်းလီ တေၸႂ်ႉၶၢဝ်းယၢမ်း 1 ၸူဝ်ႈမူင်းၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢမ်ႇၶႂ်ႈပၼ်ၶၢဝ်းယၢမ်းသဵင်ႈၵႂႃႇလၢႆလၢႆ။ တေဢဝ်ၶေႃႈၵႂၢမ်း ဢၼ်ပိူၼ်ႈလူဝ်ႇလႆႈႁဵတ်း ၵဝ်ႈၶေႃႈ မႃးဢၢၼ်ႇပၼ်။ ၵူၼ်းၵေႃႉလႂ်ၵေႃႈယဝ်ႉ လူဝ်ႇလႆႈႁဵတ်းၵဝ်ႈၶေႃႈၼႆႉ။ ပေႃးႁဵတ်းၵဝ်ႈၶေႃႈ ပေႃးႁဵတ်းၸွမ်းၶေႃႈၵႂၢမ်းၵဝ်ႈၶေႃႈၼႆႉ တေမီးတၢင်းၶိုၼ်ႈယႂ်ႇမႂ်ႇသုင်ၵူႈၵေႃႉၶႃႈ။ မႂ်ႇသုင်ၶႃႈ။ ၶေႃႈထီႉၼိုင်ႈ တွၼ်ႈတႃႇၽိုၵ်းႁႂ်ႈတူဝ်ၸဝ်ႈၵဝ်ႇ မီးတၢင်းၶိုၼ်ႈယႂ်ႇမႂ်ႇသုင်။ ပေႃးၽႂ်ၶႂ်ႈၶိုၼ်ႈယႂ်ႇမႂ်ႇသုင် ပေႃးၽႂ်ၶႂ်ႈပဵၼ်ၵူၼ်းမၢၵ်ႈၵူၼ်းမီး ပေႃးၶႂ်ႈပဵၼ်ၽူႈဢွၼ်ႁူဝ်ပိူၼ်ႈ ၵေႃႈလူဝ်ႇၽိုၵ်းၵဝ်ႈၶေႃႈၼႆႉၼႆၶႃႈဝႃႈ။ ဢၼ်ၼႆႉပဵၼ်ၶေႃႈၵႂၢမ်းဢၼ်သွၼ်ၼႂ်းတိင်ႇတၢၼ်းၶႃႈၼေႃႈ။ ဢၼ်သွၼ်ၼႂ်းတိင်ႇတၢၼ်းၶႃႈ ဢဝ်မႃးဢၢၼ်ႇၼႄပေႃႈမႄႈပီႈၼွင်ႉၶဝ်။ ပေႃးၽႂ်ၶႂ်ႈတႅမ်ႈဝႆႉမၢႆဝႆႉၵေႃႈ ဢဝ်ၵႂႃႇၸႂ်ႉတိုဝ်းလႆႈယူႇၶႃႈ။ ၶေႃႈထီႉၼိုင်ႈ ၽိုၵ်းႁႂ်ႈမီးတူဝ်ၼိမ်ၸႂ်ၼိမ်။ ၶေႃႈထီႉၼိုင်ႈၼႆႉ ၽိုၵ်းႁႂ်ႈမီးတူဝ်ၼိမ်ၸႂ်ၼိမ်။ ပေႃးဝႃႈႁဝ်းမီးတူဝ်ၼိမ်ၸႂ်ၼိမ် ႁဝ်းတေမီးသမႃႇထိ။ ပေႃးႁဝ်းမီးသမႃႇထိ ႁဝ်းတေမီးသတိ။ ပေႃးႁဝ်းမီးသတိ ႁဝ်းတေမီးပိၺ်ႇၺႃႇ။ ပေႃးႁဝ်းမီးပိၺ်ႇၺႃႇ ႁဝ်းတေလၢတ်ႈသင်ၵေႃႈ ဢမ်ႇတုမ်ႉတိူဝ်ႉပိူၼ်ႈ။ ၵွပ်ႈပိူဝ်ႈဝႃႈ ၶေႃႈၵႂၢမ်းႁဝ်းလၢတ်ႈၼၼ်ႉ ပဵၼ်ပိၺ်ႇၺႃႇ။ ပေႃးဝႃႈၶေႃႈၵႂၢမ်းပဵၼ်သတိပိၺ်ႇၺႃႇ ၺၢၼ်ႇပိၺ်ႇၺႃႇ လၢတ်ႈဢွၵ်ႇမႃးၵေႃႈ ဢမ်ႇတုမ်ႉတိူဝ်ႉၽႂ် ဢမ်ႇသႄႉပိူၼ်ႈ ဢမ်ႇၼႄးပိူၼ်ႈ ဢမ်ႇထၢင်ႇလဵၵ်ႉပိူၼ်ႈ။ ၵူၼ်းၵူႈၵေႃႉ မီးၵႃႈၶၼ်ပဵင်းၵၼ်ၵူႈၵေႃႉ။ လႆႈႁဵၼ်းသုင်ၵေႃႈမီးၵႃႈၶၼ် ဢမ်ႇလႆႈႁဵၼ်းၵေႃႈမီးၵႃႈၶၼ် လႆႈႁဵၼ်းဢိတ်းၼိုင်ႈၵေႃႈမီးၵႃႈၶၼ်။ ၵူၼ်းၵူႈၵေႃႉမီးၵႃႈၶၼ်ၵူႈၵေႃႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇဝႆႉၵႃႈၶၼ်ၵူၼ်း လူဝ်ႇမေႃၼပ်ႉၵႃႈၼပ်ႉယမ် ဝႆႉၵႃႈၶၼ်ၵူၼ်းပဵင်းပဵင်းၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶေႃႈထီႉၼိုင်ႈ ႁႂ်ႈၽိုၵ်းပဵၼ်ၵူၼ်းၼိမ် တူဝ်ၼိမ် ၸႂ်ၼိမ် ၼႃႇ။ ႁႂ်ႈၽိုၵ်းပဵၼ်ၵူၼ်းၼိမ်ၶႃႈ။ ၶေႃႈထီႉၼိုင်ႈၼႆႉ မီးသတိ မီးသမႃႇထိ မီးပိၺ်ႇၺႃႇ မီးသတိ မီးသမႃႇထိ မီးပိၺ်ႇၺႃႇၶႃႈ။ ပေႃးဝႃႈတူဝ်ၼိမ်ၸႂ်ၼိမ်ယဝ်ႉ ၶေႃႈထီႉၼိုင်ႈ ၽိုၵ်းႁႂ်ႈပဵၼ်ၵူၼ်းၼိမ်။ ၶေႃႈထီႉသွင် ၽိုၵ်းႁႂ်ႈမီးတၢင်းၵျေႃႇၸႂ်သိူဝ်းၸႂ်။ ၵူၼ်းဢၼ်ဝႆႉတၢင်းၵျေႃႇၸႂ်သိူဝ်းၸႂ်ၼႆႉ သမွင်ၵေႃႈလီ ဢွၵ်းဢေႃၵေႃႈလီ ဢွၵ်းဢေႃလီ ဢွၵ်းဢေႃလီ ၺၢၼ်ႇလီ ပိၺ်ႇၺႃႇလီ။ ၵူၼ်းဢၼ်မီးတၢင်းၵျေႃႇၸႂ်သိူဝ်းၸႂ်ၼႆႉ လၢတ်ႈသင်ၵေႃႈ ၼႃႈယုမ်ႉသေလၢတ်ႈ ယဝ်ႉၵေႃႈ ႁဵတ်းႁႂ်ႈၵူၼ်းထွမ်ႇမၼ်း လႆႈၵျေႃႇၸႂ်သိူဝ်းၸႂ်ၸွမ်း လႆႈတၢင်းသိူဝ်းၸႂ်မူၼ်ႈၸႂ်ၸွမ်း ယဝ်ႉၵေႃႈ လႆႈတၢင်းႁူႉၸွမ်း လႆႈႁၼ်ၵေႃႈသိူဝ်းၸႂ် လႆႈထွမ်ႇၵေႃႈ လႆႈတၢင်းႁူႉ။ ယဝ်ႉၵေႃႈ မီးတၢင်းသိူဝ်းၸႂ်။ ၼႂ်းၶေႃႈထီႉသွင်ၼႆႉ ၽိုၵ်းႁႂ်ႈပဵၼ်ၵူၼ်းၵျေႃႇ ႁႂ်ႈပဵၼ်ၵူၼ်းၵျေႃႇၸႂ်သိူဝ်းၸႂ်။ ႁဝ်းၶႃႈမႃးၵိူတ်ႇပဵၼ်ၵူၼ်းၼႆႉ ပုၼ်ႈတႃႇမႃးၵျေႃႇၼႃႇ ပုၼ်ႈတႃႇမႃးၵျေႃႇ။ ပေႃးဝႃႈၶုၼ်ၽီၶုၼ်သၢင်ၶဝ် သူင်ႇႁဝ်းမႃးၵိူတ်ႇပဵၼ်ၵူၼ်းၼႆႉ ပုၼ်ႈတႃႇမႃးဝႆႉတူဝ်ၵျေႃႇၸႂ်ၵျေႃႇ သေလႄႈ ဢွၼ်ၵၼ်ႁဵတ်းသၢင်ႈ တွၼ်ႈတႃႇၶိုၼ်ႈယႂ်ႇမႂ်ႇသုင် ဢွၼ်ၵၼ်ႁဵတ်းသၢင်ႈ ၶတ်းၸႂ်ပူၵ်းပွင် ပုၼ်ႈတႃႇလွင်ႈၶိုၼ်ႈယႂ်ႇမႂ်ႇသုင်။ ယႃႇပေပေႉၵိၼ်ၵၼ် ယႃႇပေၼိၵ်ႈၸၢၵ်ႈၵၼ် ယႃႇပေပေႉၵိၼ်ပိူၼ်ႈ ယႃႇပေၼိၵ်ႈၸၢၵ်ႈပိူၼ်ႈလႃးလႃး ၼႃႇ။ ဝႆႉၸႂ်ၵျေႃႇၵျေႃႇသိူဝ်းသိူဝ်း တူဝ်ၸဝ်ႈၵဝ်ႇၵေႃႈႁႂ်ႈၵျေႃႇ ပိူၼ်ႈၵေႃႈႁႂ်ႈၵျေႃႇ။ ၶေႃႈထီႉသၢမ် ယႃႇပေပဵၼ်ၶႃႈငိုၼ်းၼႃႇ ယႃႇပေပဵၼ်ၶႃႈငိုၼ်း။ ၵူၼ်းမၢင်ၵေႃႉၼႆႉ မီးငိုၼ်းၼမ်ၵႃႈႁိုဝ်ၵေႃႈ ဢမ်ႇႁူႉၸၵ်းပေႃး ၶႂ်ႈႁႃယူႇတိၵ်းတိၵ်း။ မီးၼမ်ၵႃႈႁိုဝ်ၵေႃႈ ဢမ်ႇႁူႉၸၵ်းပေႃး ၶႂ်ႈႁႃယူႇတိၵ်းတိၵ်း။ ၸိူဝ်းၼႆႉ ပိူၼ်ႈႁွင်ႉဝႃႈ ပဵၼ်ၵူၼ်းၶႃႈငိုၼ်း။ ပေႃးဝႃႈ ဢမ်ႇၸႂ်ႈၶီႈၶႃႈငိုၼ်း ပေႃးၼႆ မီးၵႃႈႁိုဝ်ၵေႃႈ ပဵင်းပေႃးၸႂ် ဢၼ်ႁဝ်းမီးယဝ်ႉ။ ပေႃးႁဝ်းပဵင်းပေႃးၸႂ်ယဝ်ႉ ႁဝ်းၵေႃႈ လွင်ႈလူႇလွင်ႈတၢၼ်း လွင်ႈၸွႆႈထႅမ်ပိူၼ်ႈ ႁဝ်းၵေႃႈ ဢဝ်ငိုၼ်းၼၼ်ႉၸွႆႈထႅမ် ဢဝ်ငိုၼ်းၼၼ်ႉလူႇတၢၼ်း ဢဝ်ၵိၼ် ဢဝ်ၼုင်ႈ ဢဝ်ၸႂ်ႉ ဢဝ်ၸၢႆႇ ၵုမ်ႇၵိၼ် ၵုမ်ႇလူႇ ၵိၼ်သဵင်ႈ လူႇသဵင်ႈ။ ၵွပ်ႈပိူဝ်ႈႁဝ်းမီးၸႂ်ပဵင်းပေႃးလႄႈ ႁဝ်းၵေႃႈ တေဢမ်ႇပဵၼ်ၶီႈၶႃႈငိုၼ်း။ ၶေႃႈထီႉသီႇ ႁႂ်ႈမေႃယူႇၸွမ်းမိူဝ်ႈလဵဝ်။ ၵူၼ်းဢၼ်ၵမ်ႈၽွင်ႈၼႆႉ ပူၼ်ႉမႃးတၢင်းလင်ၼႆႉ ၶိုၼ်းမႃးၼင်ႈႁႂ်ႈဝူၼ်ႉဝႃႈ ၵဝ်ပေႉသိူဝ်းလၢႆ ၵဝ်ပေႉသိူဝ်းလၢႆၼေႃႈ ၼႆ ဝူၼ်ႉၶိုၼ်းမိူဝ်ႈလႂ် ၸႂ်ထိုင်မိူဝ်ႈၼၼ်ႉၼေႃႈ ဝႃႈၸိူင်ႉၼႆ။ ၸိူင်ႉၼႆၼႆႉ သဵင်ႈၶၢဝ်းယၢမ်းၵႂႃႇလၢႆလၢႆ။ ၵူၼ်းႁဝ်းၶႃႈၼႆႉ ယႃႇပေ ဢဝ်လွင်ႈဢၼ်ပူၼ်ႉမႃးၼၼ်ႉ ၵဵပ်းဝႆႉၼႂ်းၸႂ်လႃးလႃး။ မၼ်းပူၼ်ႉၵႂႃႇယဝ်ႉၵေႃႈ ပွႆႇမၼ်းပူၼ်ႉၵႂႃႇ၊ ယႃႇပေဝူၼ်ႉၶိုၼ်းတၢင်းလင်လႃးလႃး။ ယဝ်ႉၵေႃႈ မိူဝ်းၼႃႈမႃးတေပဵၼ်သင်၊ မိူဝ်ႈၽုၵ်ႈတေပဵၼ်သင်၊ မိူဝ်ႈႁိုဝ်းတေပဵၼ်သင် ယႃႇပေဝူၼ်ႉဝႆႉ။ ၵွပ်ႈပိူဝ်ႈဝႃႈ မၼ်းမႃးဢမ်ႇပႆႇထိုင်။ မိူဝ်ႈၽုၵ်ႈမိူဝ်ႈႁိုဝ်း ပီတေမႃး မၼ်းတေပဵၼ်သင် ဢၼ်ဝႃႈၼၼ်ႉ ယႃႇပေဝူၼ်ႉ ယႃႇပေဢဝ်မႃးသႂ်ႇၸႂ်လႃးလႃး။ ၵွပ်ႈပိူဝ်ႈလွင်ႈၼၼ်ႉ မၼ်းမႃးဢမ်ႇပႆႇထိုင်။ ဢၼ်လႂ်မႃးပႆႇထိုင် ယႃႇပေဝူၼ်ႉၼၵ်းၸႂ်ထႃႈ၊ ဢၼ်လႂ်တီႈပူၼ်ႉၵႂႃႇၵေႃႈ ယႃႇပေဝူၼ်ႉၸွမ်း။ ႁႂ်ႈဢၼ်ပူၼ်ႉၵႂႃႇၵေႃႈ ႁႂ်ႈလိုမ်းပႅတ်ႈသေ ဢၼ်တီႈမႃးဢမ်ႇပႆႇထိုင်ၵေႃႈ ယႃႇပေၵဵပ်းမႃးသႂ်ႇၼႂ်းဢူၵ်းဢေႃ။ မၼ်းတေပဵၼ်လွင်ႈၼၵ်းတူဝ်ၼၵ်းၸႂ်။ ႁႂ်ႈယူႇၸွမ်းမိူဝ်ႈလဵဝ်ၼႆႉလႄႈ၊ မိူဝ်ႈၼႆႉလႄႈ၊ မိူဝ်ႈႁဝ်းဢုပ်ႇၵၼ်တေႃႈလဵဝ်ၼႆႉ ယၢမ်းတေႃႈလဵဝ်ၼႆႉလႄႈ မီးၵႃႈၶၼ်လိူဝ်ပိူၼ်ႈ။ မိူဝ်ႈလဵဝ်ၼႆႉ ၸဝ်ႈၵဝ်ႇၶႂ်ႈၵိၼ်သင်ၵေႃႈၵိၼ်၊ မိူဝ်ႈလဵဝ်ၼႆႉ ၸဝ်ႈၵဝ်ႇၶႂ်ႈလၢတ်ႈသင်ၵေႃႈလၢတ်ႈ၊ လၢတ်ႈႁႂ်ႈပဵၼ်ၽွၼ်းလီ၊ လၢတ်ႈႁႂ်ႈမီးဢၵျူဝ်း၊ လၢတ်ႈႁႂ်ႈပိူၼ်ႈလီထွမ်ႇ၊ ပေႃးထွမ်ႇမႃး ႁႂ်ႈလႆႈၵျေႃႇၸႂ်သိူဝ်းၸႂ်၊ ႁႂ်ႈလႆႈတၢင်းႁူႉ။ ၶႂ်ႈလၢတ်ႈသင်ၵေႃႈလၢတ်ႈမိူဝ်ႈလဵဝ်ၼႆႉ၊ ၶႂ်ႈႁဵတ်းသင်ၵေႃႈႁဵတ်းမိူဝ်ႈလဵဝ်ၼႆႉ၊ ၶႂ်ႈၵိၼ်သင်ၵေႃႈၵိၼ်မိူဝ်ႈလဵဝ်ၼႆႉ။ တေႃႈလဵဝ်ၼႆႉလႄႈ ၵႃႈၶၼ်ယႂ်ႇလိူဝ်ပိူၼ်ႈ။ မိူဝ်းၼႃႈၼၼ်ႉ မၼ်းမႃးဢမ်ႇပႆႇထိုင် ယႃႇပေဝူၼ်ႉ။ ပႃႈလင်ပူၼ်ႉၵႂႃႇၵေႃႈယဝ်ႉ ပူၼ်ႉၵႂႃႇယဝ်ႉ ယႃႇပေၵဵပ်းမႃးသႂ်ႇၸႂ်။ ဢၼ်ၼႆႉပဵၼ်ၶေႃႈထီႉသီႇ။ ၶေႃႈထီႉႁႃႈ ႁႂ်ႈမေႃယူႇၸွမ်းထမ်ႇမၸၢတ်ႈ၊ ႁႂ်ႈၶဝ်ႈၸႂ်ထမ်ႇမၸၢတ်ႈ၊ ႁႂ်ႈမေႃယူႇၸွမ်းထမ်ႇမၸၢတ်ႈ၊ ႁႂ်ႈၶဝ်ႈၸႂ်ထမ်ႇမၸၢတ်ႈ။ ၵူၼ်းၵူႈၵေႃႉ ႁၢင်ႈလီၵေႃႈပဵၼ်ၵူၼ်း၊ ႁၢင်ႈၸႃႉၵေႃႈပဵၼ်ၵူၼ်း။ ၵူၼ်းၵိူတ်ႇမႃးၼႆႉ ဢမ်ႇလႆႈႁဵၼ်းသုင်ၵေႃႈပဵၼ်ၵူၼ်း၊ လႆႈႁဵၼ်းသုင်သုင်ၵေႃႈပဵၼ်ၵူၼ်း၊ မီးငိုၼ်းမီးၶမ်းၼမ်ၵေႃႈပဵၼ်ၵူၼ်း၊ မီးငိုၼ်းမီးၶမ်းၵႄႇၵေႃႈပဵၼ်ၵူၼ်း။ ပဵၼ်ၵူၼ်းမိူၼ်ၵၼ် ႁဝ်းလူဝ်ႇဝႆႉၵႃႈၶၼ်ၵူၼ်းပဵင်းၵၼ်၊ ႁဝ်းလူဝ်ႇမေႃၼပ်ႉထိုဝ်ပိူၼ်ႈ၊ ႁဝ်းလူဝ်ႇမေႃႁၼ်ၸႂ်ပိူၼ်ႈ။ ႁဝ်းႁၼ်ၵူၼ်းၽၢၼ် ယႃႇပေထၢင်ႇလဵၵ်ႉပိူၼ်ႈ၊ ယႃႇပေလူထုၵ်ႇပိူၼ်ႈ၊ ယႃႇပေပေႉၵိၼ်ပိူၼ်ႈ၊ ယႃႇပေၼိၵ်ႈၸၢၵ်ႈပိူၼ်ႈ။ ႁၼ်တူဝ်ဢမ်ႇႁၼ်ၵၢမ်ႇ၊ ႁၼ်တူဝ်ဢမ်ႇႁၼ်ၺၢၼ်ႇ။ ၶဝ်တေၵျႃႉလိူဝ်ႁဝ်းၵေႃႈလႆႈ၊ မၢင်မဵဝ်းႁဝ်းဢမ်ႇၵျႃႉပဵင်းၶဝ်။ ၶဝ်တေမေႃလိူဝ်ႁဝ်းၵေႃႈလႆႈ၊ မၢင်မဵဝ်းႁဝ်းဢမ်ႇမေႃၸိူင်ႉၶဝ်။ ၶဝ်တေမီးၵုသူဝ်ႇၼမ်လိူဝ်ႁဝ်းၵေႃႈလႆႈ၊ မၢင်မဵဝ်းႁဝ်းၵေႃႈဢမ်ႇႁၼ်။ ၵွပ်ႈပိူဝ်ႈၸိူင်ႉၼၼ် ၶဝ်ပဵၼ်ၵူၼ်း ႁဝ်းပဵၼ်ၵူၼ်း ႁဝ်းလူဝ်ႇမေႃၼပ်ႉထိုဝ်ၵၼ် ဝႆႉၵႃႈၶၼ်ပဵင်းၵၼ်။ ယႃႇပေထၢင်ႇလဵၵ်ႉၵၼ်၊ ယႃႇပေသႄႉၵၼ်၊ ယႃႇပေၼႄးၵၼ်၊ ယႃႇပေထၢင်ႇလဵၵ်ႉၵၼ်လႃးလႃး၊ ယႃႇပေလၢတ်ႈထိုင်ၸိုဝ်ႈၵၼ်ၼႃႇ။ လူဝ်ႇလႆႈယုၵ်ႉယွင်ႈၵၼ် ပၼ်ႁႅင်းၵၼ်၊ လၢတ်ႈၼႄၵၼ်ႁႂ်ႈလႆႈတၢင်းႁူႉ၊ လၢတ်ႈၼႄၵၼ်ႁႂ်ႈမီးတၢင်းၶိုၼ်ႈယႂ်ႇမႂ်ႇသုင်၊ လၢတ်ႈၼႄၵၼ်ႁႂ်ႈလႆႈပိင်ႇၺႃႇ ပုၼ်ႈတႃႇတေပူၵ်းပွင်ၼမ်ႉၵတ်ႉတူဝ်ၵဝ်ႇ ႁႂ်ႈယူႇလီၵိၼ်ဝၢၼ် ႁႂ်ႈမၢၵ်ႈႁႂ်ႈမီး ႁႂ်ႈလႆႈတၢင်းႁူႉၸိူင်ႉၼႆ လူဝ်ႇလၢတ်ႈၼႄၵၼ်ၸိူင်ႉၼႆၵူၺ်း။ ႁႂ်ႈယူႇၸွမ်းထမ်ႇမၸၢတ်ႈ၊ ႁႂ်ႈမေႃၶဝ်ႈၸႂ်ထမ်ႇမၸၢတ်ႈ။ ထမ်ႇမၸၢတ်ႈသၢင်ႈမႃးၵူၼ်း ၼႃႈတႃၵေႃႉၵေႃႉၵေႃႈဢမ်ႇမိူၼ်ၵၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢီႈသင်ၵေႃႈ မၼ်းတိုၼ်းပဵင်းၵၼ်လူးၼႃႇ။ ပဵင်းၵၼ်ၵူႈမဵဝ်းၼႆႉ မၼ်းဢမ်ႇမီး၊ မိူၼ်ၵၼ်ၵူႈတၢင်းၵေႃႈ မၼ်းဢမ်ႇမီး၊ ႁူႉၵူႈမဵဝ်းၵေႃႈ မၼ်းဢမ်ႇမီးၼႃႇ။ ၶေႃႈထီႉႁူၵ်း ၶေႃႈထီႉႁူၵ်းၼႆႉ ယႃႇပေၸူႉၼမ်ၼႃႇ။ ၶေႃႈထီႉႁူၵ်းၼႆႉ ယႃႇပေၸူႉၼမ်။ ပေႃးၸူႉၼမ်ၵေႃႈ မီးပၼ်ႁႃၼမ်၊ ပေႃးၸူႉၼမ်ၵေႃႈ တၢင်းမႆႈၼမ်၊ ပေႃးၸူႉၼမ်ၵေႃႈ တၢင်းသုၵ်ႉၸႂ်ၼမ်။ မိူၼ်ဢဝ်ၾႆးလၢႆလၢႆမုၵ်ႉ မႃးသႂ်ႇတူဝ်ၸဝ်ႈၵဝ်ႇ။ ပေႃးမီးမုၵ်ႉလဵဝ်ၵေႃႈ မီးၾႆးမုၵ်ႉလဵဝ်၊ ပေႃးမီးသွင်မုၵ်ႉၵေႃႈ ပဵၼ်ၾႆးသွင်မုၵ်ႉ။ ပေႃးၸူႉၼမ်ၵေႃႈ ၾႆးၵေႃႈမီးလၢႆမုၵ်ႉ။ လွင်ႈၸူႉ ဢမ်ႇလီၸူႉၼမ်ၼႃႇ။ မိူၼ်ၼင်ႇၵူၼ်းမီးၶူဝ်းသွင်ႇ၊ ၵူၼ်းမီးၶူဝ်းသွင်ႇၼႆႉ ပေႃးဝႃႈဢၼ်လႂ်ႁဝ်းၵျိူၵ်ႈၼႆၵေႃႈ ႁဝ်းဝႆႉဢၼ်ၼိုင်ႈ ဢၼ်ႁဝ်းၵျိူၵ်ႈၼၼ်ႉၼႃႇ။ ပေႃးႁဝ်းႁၼ်ၼမ်သိုဝ်ႉၼမ် ႁၼ်ၼမ်သိုဝ်ႉၼမ် ႁၼ်ၼမ်သိုဝ်ႉၼမ် ပိူၼ်ႈဝႃႈဢၼ်လႂ်လီၵေႃႈသိုဝ်ႉၼႆ ပေႃးႁိုင်မႃးၼႆ ႁဝ်းတေပဵၼ်ၵူၼ်းၸူႉၶူဝ်းသွင်ႇ။ ၸူႉၶူဝ်းသွင်ႇၼမ်ၼႃႇဢလႃး ပေႃးလူဝ်ႇၵႂႃႇမႃး ဢဝ်ဢမ်ႇပေႉလႆႈ။ ဢၼ်လႂ်ၵေႃႈၼွင်ႇတႃႉ ဢၼ်လႂ်ၵေႃႈလီႁၵ်ႉ ဢၼ်လႂ်ၵေႃႈသိူဝ်လၢႆ ပႃးၸပ်းတူဝ်ဢမ်ႇသဵင်ႈလႆႈ။ ၼႆႉၵေႃႈပဵၼ်တၢင်းမႆႈပၼ်ႁႃမဵဝ်းၼိုင်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢမ်ႇလီၸူႉၼမ်ၼႃႇ။ ၸူႉသင်ၵေႃႈယဝ်ႉ ဢမ်ႇလီၸူႉၼမ်။ ၶေႃႈထီႉၸဵတ်း တူၺ်းတူဝ်ၵဝ်ႇၶိုၼ်းႁႂ်ႈႁၼ် ၼႃႇ၊ တူၺ်းတူဝ်ၵဝ်ႇၶိုၼ်းႁႂ်ႈႁၼ်။ ၵူၼ်းၵူႈၵေႃႉ ႁႂ်ႈႁူႉၸၵ်းတူဝ်ၵဝ်ႇ၊ ႁႂ်ႈၶိုၼ်းတူၺ်းတူဝ်ၵဝ်ႇႁႂ်ႈႁၼ်။ ယႃႇပေၵႂႃႇတူၺ်းပိူၼ်ႈ ၼႃႇ၊ ယႃႇပေၵႂႃႇၼႄးပိူၼ်ႈ၊ ယႃႇပေၵႂႃႇသႄႉပိူၼ်ႈ၊ ယႃႇပေၵႂႃႇၼႄးပိူၼ်ႈ။ ပိူၼ်ႈၵေႃႈပိူၼ်ႈၵူၺ်း။ တူဝ်ၸဝ်ႈၵဝ်ႇ လူဝ်ႇလႆႈတူၺ်းတူဝ်ၸဝ်ႈၵဝ်ႇ၊ တူဝ်ၸဝ်ႈၵဝ်ႇ လူဝ်ႇလႆႈမႄးတူဝ်ၸဝ်ႈၵဝ်ႇ၊ တူဝ်ၸဝ်ႈၵဝ်ႇ လူဝ်ႇၶိုၼ်းထတ်းသၢင်ၶိုၼ်းတူဝ်ၸဝ်ႈၵဝ်ႇ၊ ၼမ်ႉၵတ်ႉၸဝ်ႈၵဝ်ႇ၊ တၢင်းႁဵတ်းၸဝ်ႈၵဝ်ႇ၊ တၢင်းလၢတ်ႈၸဝ်ႈၵဝ်ႇ၊ လွင်ႈယူႇသဝ်း၊ လွင်ႈတူင်ႉၼိုင်၊ လွင်ႈၵၢၼ်ငၢၼ်းၸဝ်ႈၵဝ်ႇ၊ ၼႃႈၵၢၼ်ၸဝ်ႈၵဝ်ႇ၊ ၸဝ်ႈၵဝ်ႇၶိုၼ်းတူၺ်းၸဝ်ႈၵဝ်ႇ ႁႂ်ႈႁူႉၸၵ်းလီလီၵွၼ်ႇ ၸင်ႇလီလိူဝ်ပိူၼ်ႈ။ ၶေႃႈထီႉပႅတ်ႇ ယႃႇပေသႄႉပိူၼ်ႈ၊ ယႃႇပေၼႄးပိူၼ်ႈ။ ပေႃးႁဝ်းၵႂႃႇလၢတ်ႈတေႃႇၽႂ်လႄႈ မၼ်းလၢတ်ႈထိုင်ၸိုဝ်ႈပိူၼ်ႈ ပေႃးၼႆ ႁႂ်ႈလုၵ်ႉပၢႆႈၵမ်းလဵဝ်၊ ႁႂ်ႈလုၵ်ႉပၢႆႈပႅတ်ႈ ၵူၼ်းဢၼ်လၢတ်ႈထိုင်ၸိုဝ်ႈပိူၼ်ႈၼၼ်ႉ။ ပေႃးဝႃႈႁဝ်းၵႂႃႇယိၼ်းမၼ်းလၢတ်ႈထိုင်ၸိုဝ်ႈပိူၼ်ႈ ပေႃးၼႆ မိူဝ်ႈၼႆႉလၢတ်ႈထိုင်ၸိုဝ်ႈပိူၼ်ႈ၊ မိူဝ်ႈၽုၵ်ႈမၼ်းတေလၢတ်ႈထိုင်ၸိုဝ်ႈႁဝ်း။ ၵူၼ်းဢၼ်ယၢမ်ႈလၢတ်ႈထိုင်ၸိုဝ်ႈပိူၼ်ႈၼႆႉ ပဵၼ်ၵူၼ်းဢမ်ႇလီ၊ ယႃႇပေႁဵတ်းၵေႃႉလႃးလႃး။ ပေႃးႁူပ်ႉၺႃးၵေႃႈ ႁႂ်ႈပၢႆႈၵမ်းလဵဝ်။ ပေႃးမႅၼ်ႈမိူဝ်ႈႁူပ်ႉတေႃႇၼႃႈၵေႃႈဝႃႈ ၶႃႈဢမ်ႇတၼ်း၊ ၶႃႈမီးၼႃႈၵၢၼ်တၢင်ႇမဵဝ်းဢေႃႈၼႆ ႁႂ်ႈဝႄႈမၼ်းႁေ၊ ယႃႇပေဢုပ်ႇမၼ်း၊ ယႃႇပေႁဵတ်းၵေႃႉမၼ်း။ ၵူၼ်းဢၼ်ၸၢင်ႈလၢတ်ႈထိုင်ၸိုဝ်ႈပိူၼ်ႈ ၸၢင်ႈသႄႉပိူၼ်ႈၼႆႉ ပေႃးဝၼ်းၼိုင်ႈမၼ်းတေသႄႉႁဝ်း မၼ်းၵေႃႈလၢတ်ႈထိုင်ၸိုဝ်ႈႁဝ်းဢေႃႈ။ မႃႉပိတ်ႉ ဢမ်ႇလိုမ်းတိၼ်၊ ၵွင်ပိတ်ႉ ၸၢင်ႈပိတ်ႉတီႈတႄႉ။ ၵူၼ်းသွင်တိၼ် တိုၼ်းဢမ်ႇလိုမ်းဢၵျၢင်ႉၵဝ်ႇ ၼႆဝႃႈ။ ဢၵျၢင်ႉၵူၼ်းၼႆႉ ပေႃးပဵၼ်ၸိူင်ႉႁိုဝ်ၵေႃႈ ပဵၼ်ၸိူင်ႉၼၼ်ၼႃႇ၊ မၼ်းပႃးဢၵျၢင်ႉ။ ၶေႃႈထီႉၵဝ်ႈ မေႃၸွႆႈထႅမ်ပိူၼ်ႈ၊ မေႃႁူမ်ႈပိူၼ်ႈ၊ ႁႂ်ႈပိူၼ်ႈႁူမ်ႈႁဝ်း ႁႂ်ႈႁဝ်းႁူမ်ႈပိူၼ်ႈ။ ၼၢႆးယုၵ်ႉမိူင်းၶႄႇ၊ ၼၢႆးယုၵ်ႉမိူင်းၶႄႇ ႁူဝ်ပဝ်ႈမိူင်းၶႄႇ ဢၼ်ၵေႃႉမိူဝ်ႈလဵဝ်ၼႆႉ ပိူၼ်ႈႁွင်ႉဝႃႈ တိင်ႇသိင်ႇၽိင် ဝႃႈၸိုင်။ တိင်ႇသိင်ႇၽိင်ၼႆႉ မၼ်းလၢတ်ႈၵႂၢမ်းၶွင်ႈ မိူဝ်ႈပီမႂ်ႇၶႄႇၼႆႉၼႃႇ၊ မိူဝ်ႈပီမႂ်ႇၶႄႇၼႆႉ မၼ်းလၢတ်ႈၵႂၢမ်းၶွင်ႈ မၼ်းဝႃႈႁိုဝ် ႁဝ်းတေႁူမ်ႈၵၼ်သိူဝ်း ၼႆဝႃႈၼႃႇ။ ၶေႃႈၵႂၢမ်းမၼ်းလၢတ်ႈၼႆႉ တင်းမိူင်းဢႃႉ တင်းမိူင်း မၼ်းတေဝႃႈ မိူင်းၶႄႇတင်းမိူင်းၼႆႉ ႁဝ်းတေႁူမ်ႈၵၼ်သိူဝ်းၼႃႇ။ ၶေႃႈၵႂၢမ်းမၼ်းၶေႃႈၼႆႉ မၼ်းႁဵတ်းၸိူင်ႉႁိုဝ်ၼႆ မၼ်းႁႂ်ႈၵူၼ်းသထေးၼႆႉ ဢဝ်ငိုၼ်းၼႂ်းဢၼ်မီးဝႆႉၼႆႉ ဢွၵ်ႇမႃးလူႇမႃးတၢၼ်းၼမ်ၼမ်။ လုင်းၶမ်း လူႇ 100 လၢၼ်ႉ၊ လုင်းငိုၼ်း လူႇ 200 လၢၼ်ႉ၊ လုင်းသႅင် လူႇ 500 လၢၼ်ႉ၊ လုင်းမၼ်ႈ လူႇ 1000 လၢၼ်ႉ ႁႂ်ႈၼႆ ဢဝ်ငိုၼ်းသထေးၼႆႉ မႃးလူႇၼႂ်းလူင်ပွင်ၸိုင်ႈ။ ၵမ်းၼႆႉ လူင်ပွင်ၸိုင်ႈၼႆႉ ၶိုၼ်းဢဝ်ငိုၼ်းၼႆႉႁေ ၵႄႈ ပူၵ်းပွင်ပၼ်ၵူၼ်းဝၢၼ်ႈၵူၼ်းၼႃး ႁႂ်ႈၶဝ်မီးၵၢၼ်မီးငၢၼ်း ၵၢၼ်ၽုၵ်ႇသွမ်ႈ ၵၢၼ်ၵႃႉၶၢႆ ၵၢၼ်လူင်းတိုၼ်း ၵူႈမဵဝ်းမဵဝ်း မၼ်းဢဝ်ငိုၼ်းဢၼ်လူႇၶၢမ်ႇမႃးတီႈသထေးၼႆႉ ၶိုၼ်းၵႂႃႇၸွႆႈၵူၼ်းၽၢၼ်။ မၼ်းလၢတ်ႈဝႃႈ ၶၢဝ်းတၢင်း 10 ပီ တေႁႂ်ႈၵူၼ်းၽၢၼ်ႁၢႆၵႂႃႇ ႁႂ်ႈလႄႈ ႁႂ်ႈၵူၼ်းၼႂ်းမိူင်းၶႄႇတင်းမိူင်း ပဵၼ်ၵူၼ်းႁူမ်ႈၵၼ်မၢၵ်ႈမီးတင်းမိူင်း ၼႆလၢတ်ႈၸိူင်ႉၼႆ။ ၵေႃႈၸိူင်ႉၼၼ် ၶေႃႈထီႉၵဝ်ႈၼႆႉဝႃႈ ၽႂ်လႂ်ပဵၼ်သထေး ၵေႃႈႁႂ်ႈလူႇၼမ်ၼမ်။ ဢမ်ႇၸႂ်ႈဝႃႈ လူႇၸိူင်ႉႁိုဝ် ဢမ်ႇၸႂ်ႈ။ လူႇၼႆႉ လွင်ႈႁဵတ်းႁႂ်ႈၵူၼ်းဝၢၼ်ႈၵူၼ်းၼႃး ဢၼ်ပိူၼ်ႈၽၢၼ်ၼႆႉ လႆႈမီးၵၢၼ်မီးငၢၼ်း ၸၢင်ႈၶဝ်ႁဵတ်းၵၢၼ် ၸၢင်ႈၶဝ် 1 လိူၼ်ၼႆႉ ပေႃးႁဝ်းၸၢင်ႈၶဝ် 1 လိူၼ် 10,000 10,000 ႁဝ်းၵေႃႈလဵင်ႉၶဝ်ႈၶဝ် လဵင်ႉၽၵ်းၶဝ် သိုဝ်ႉၶူဝ်းၼုင်ႈပၼ်ၶဝ် ၶဝ်ၵေႃႈတေမီးၼႃႈၵၢၼ်ၶိုၼ်ႈမႃး။ ၼၼ်ႉၼႃႇ ပိူၼ်ႈဝႃႈ သထေးၸွႆႈႁႂ်ႈၵူၼ်းၽၢၼ်မီးၵၢၼ် ယဝ်ႉၵေႃႈ ၶဝ်တေမီးငိုၼ်းမႃး။ ဢမ်ႇၸႂ်ႈဝႃႈ ဢဝ်ငိုၼ်းၵႂႃႇလူႇၶဝ် ပဵၼ်ၵွၼ်ႈပဵၼ်ၵွၼ်ႈ ဢမ်ႇၸႂ်ႈ။ ပိူၼ်ႈလီႁဵတ်းၸိူင်ႉၼၼ်။ ပေႃးဝႃႈ ၵႂၢမ်းၶႄႇၼႆႉ ထႅင်ႈၶေႃႈပိူၼ်ႈဝႃႈ ပေႃးႁဝ်းဝဵတ်းပႃၼႃႇ ပေႃးႁဝ်းဝဵတ်းပႃ ႁဝ်းတိုၵ်ႉဝဵတ်းပႃၼႆႉ မီးၵူၼ်းမႃးယွၼ်းပႃႁဝ်းၼႃႇ ႁဝ်းယႃႇပေပၼ်။ ပေႃးႁဝ်းပၼ်ၼႆႉ မၼ်းတေဢမ်ႇမေႃဝဵတ်းႁေပွၵ်ႈ။ ႁဝ်းလူဝ်ႇဢဝ်ဝဵတ်းႁဝ်းၼႆႉ သွၼ်မၼ်းၼႃႇ ဝႃႈမၼ်းၼင်ႈႁိမ်းၵဝ်ၼႆႉ ၵဝ်တေသွၼ်မႂ်းဝဵတ်းပႃၼႆႉ ပိူၼ်ႈဝဵတ်းၸိူင်ႉၼႆဢေႃႈ။ ဢဝ်တိုၵ်ႇလိူဝ်ၼႆႉ သိုပ်ႇတီႈၶေႃဝဵတ်းၼႆႉ ဢဝ်ပွႆႇလူင်းၼႂ်းၼမ်ႉ ၵမ်းပေႃးပႃၼႆႉ လၢၵ်ႈၵႂႃႇ ပွင်ႇတုၵ်ႉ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  သၢမ်သီႇၵမ်း မၼ်းၵေႃႈၸၵ်းၶိုၼ်ႈ။ ပႃၼႆႉၵေႃႈ တေၸပ်းၶိုၼ်ႈမႃးတီႈဝဵတ်းၼႃႇ မၼ်းၵေႃႈတေလႆႈၵိၼ်ပႃ။ မႂ်းလူဝ်ႇလႆႈမေႃဝဵတ်းဢေႃႈ။ မႂ်းယႃႇပေယွၼ်းပိူၼ်ႈၵိၼ်။ ပေႃးမႂ်းၶႂ်ႈၵိၼ်ပႃၼႆ မႂ်းဢမ်ႇလူဝ်ႇယွၼ်းပိူၼ်ႈ မႂ်းလူဝ်ႇမေႃမႃးဝဵတ်းဢေႃႈၼႆ။ ႁဝ်းလူဝ်ႇ ပေႃးမီးၵူၼ်းမႃးယွၼ်းပႃ မိူဝ်ႈႁဝ်းဝဵတ်းပႃ ႁဝ်းယႃႇပေပၼ်ပႃ ႁႂ်ႈႁဝ်းလႆႈပၼ်ပိင်ႇၺႃႇမၼ်း ႁႂ်ႈႁဝ်းသွၼ်မၼ်းမေႃဝဵတ်းပႃၼႆဝႃႈ ၵႂၢမ်းၶႄႇၼႆႉၼႃႇ။ ပေႃးပိူၼ်ႈမႃးယွၼ်းပႃ ႁဝ်းယႃႇပေပၼ်။ ပေႃးပၼ်ပႃၼႆ မၼ်းၸူးငၢႆႈ မၼ်းယိပ်းပႃႁႂ်ႈမိူဝ်းၵႂႃႇ မၼ်းမေႃဝဵတ်းႁႂ်ႈပွၵ်ႈ။ ႁဝ်းလူဝ်ႇလႆႈသွၼ်ပၼ်လၢႆးဝဵတ်းပႃ ႁႂ်ႈမၼ်းမေႃဝဵတ်းႁင်းၵူၺ်း။ ပေႃးဝႃႈၼႂ်းၼမ်ႉၼႆႉ ပႃၼႆႉၵိၼ်ၵႃႈႁိုဝ်ၵေႃႈ ဢမ်ႇသဵင်ႈလႆႈ လူဝ်ႇလႆႈမေႃဝဵတ်းၼႃႇ။ ၵႂႃႇဝဵတ်းပႃ ၵႂႃႇၵၢင်ၼႅင်ႈ ၵႂႃႇၵၢင်သႆး ႁႂ်ႈလႆႈပႃမႃးၼႆႉ ႁဝ်းလူဝ်ႇသွၼ်ပိင်ႇၺႃႇပၼ်မၼ်း မၼ်းၶႂ်ႈၵိၼ်ပႃ။ ၵမ်းၼႆႉ ၵူၼ်းၽၢၼ်ၼႆႉ ၶဝ်ၶႂ်ႈမီးငိုၼ်း ၶဝ်ဢမ်ႇႁူႉလွၵ်းလၢႆးတႃႇတေႁဵတ်းသၢင်ႈ မၢင်ၵေႃႉၵေႃႈ ႁဝ်းၵေႃႈ ဢဝ်ငိုၼ်းၼႆႉ ၸၢင်ႈၶဝ် ပၼ်ငိုၼ်းလိူၼ်သုင် ႁႂ်ႈၶဝ်ႁဵတ်းၵၢၼ်ပၼ်ႁဝ်း ႁဝ်းၵေႃႈၸွႆႈထႅမ်ၶဝ် လွင်ႈပၢႆးယူႇလီ ႁႂ်ႈၶဝ်လႆႈၵိၼ်ဢိမ်ႇၵိၼ်တဵမ်ၼႃႇ။ ယဝ်ႉၵေႃႈ ၼုင်ႈဝႆ ႁႂ်ႈၶဝ်လႆႈၼုင်ႈလႆႈႁူမ်ႇ ငိုၼ်းလိူၼ် ႁႂ်ႈၶဝ်လႆႈလီဢိတ်းၼိုင်ႈ ၸိူင်ႉၼႆၸိုင် မၼ်းတေၶိုၼ်ႈယႂ်ႇမႃးသုင်။ ၼႂ်းၶေႃႈထီႉၵဝ်ႈၼႃႇ ၶေႃႈထီႉၵဝ်ႈၼႆႉ ၶဝ်လၢတ်ႈဝႃႈ ၵူၼ်းသထေးၼႆႉ ဢမ်ႇလီယိုတ်း ဢမ်ႇလီယိုဝ်းယိုတ်းတူဝ်ၼႆႉ မႃႇၼႃႉယႂ်ႇၼႃႇ ဢမ်ႇတူၺ်းၼႃႈပိူၼ်ႈ သိုဝ်ႉၵႃးၶႅမ်ႉၶႅမ်ႉ ႁႄႉႁေႃႈၵႂႃႇၼႃႈပိူၼ်ႈၵေႃႈ ဢမ်ႇတူၺ်းပိူၼ်ႈ။ ၼုင်ႈၶူဝ်းမႂ်ႇမႂ်ႇ သႂ်ႇၶမ်းၼမ်ၼမ် ၵႂႃႇၼႃႈပိူၼ်ႈၵေႃႈ ဢမ်ႇသူၼ်ၸႂ်ပိူၼ်ႈ ၸိူင်ႉၼႆ သထေးၸိူင်ႉၼႆၼႆႉ ဢမ်ႇထုၵ်ႇလီႁဵတ်း။ ႁဝ်းလူဝ်ႇလႆႈဢဝ်ငိုၼ်းဢၼ်ႁဝ်းမီးၼၼ်ႉ ၵႃႈပဵၼ်သထေးၵူႈၵေႃႉ ၸွႆႈႁႂ်ႈၵူၼ်းၽၢၼ်ၼႆႉမီးၵၢၼ်။ ပေႃးၶဝ်မီးၼႃႈၵၢၼ် ၶဝ်ၵေႃႈလႆႈငိုၼ်းလိူၼ်၊ ၵၢၼ်သထေးၵေႃႈၸွႆႈ ၶဝ်ၵေႃႈလႆႈငိုၼ်းလိူၼ်။ ၼႂ်းၶေႃႈထီႉၵဝ်ႈၼႆႉ ႁူမ်ႈၵၼ်သိူဝ်းၼႆဝႃႈ လူဝ်ႇမႃးႁူမ်ႈၵၼ်လႆႈသိူဝ်း ႁူမ်ႈၵၼ်လႆႈတၢင်းသိူဝ်း ႁူမ်ႈၵၼ်သိူဝ်းၼႆဝႃႈ။ မီးၶေႃႈၵဝ်ႈၶေႃႈ ၵဝ်ႈၶေႃႈၶႃႈ။ မႂ်ႇသုင်ၶႃႈ ၵမ်းၼႆႉတေတူၺ်းဢဝ်ၶႃႈ။ မိူဝ်ႈၵႆႈထၢမ်မႃးၼမ်ၵႄႈ ၵမ်းၼႆႉတေတူၺ်းဢဝ်ၶႃႈ။ မိူဝ်ႈၵႆႈမီးၽႂ်ထၢမ်ၶႃႈၵေႃႈ လႄႈႁေႃး ဝေႃးႁႃႇရ ၵဝ်ႈၶေႃႈပၼ်။ ၵမ်းၼႆႉမီးၵူၼ်းထၢမ်ဢႃႈ ၶႃႈတေတူၺ်းၶႃႈယဝ်ႉၼႃႈ။ မႂ်ႇသုင်ၶႃႈ ၵေႃႉထီႉၼိုင်ႈ။ မႂ်ႇသုင်ၶႃႈ ၵေႃႉထီႉသွင် ၸိုဝ်ႈဝႃႈ ယိင်းယိင်း။ ၵေႃႉထီႉသၢမ်ၼႆႉ ၼၢႆးပႅင်း သိင်ၶမ်းၼႃႇ။ ၵေႃႉထီႉသွင်ၼႆႉ မေႃႁွမ်ၼူၼ်းၼႃႇ။ မႂ်ႇသုင်ၶႃႈ ဢမ်ႇပႆႇမီးၽႂ်ထၢမ်ႁေၵေႃႈၶႃႈ။ မႂ်ႇသုင်ၶႃႈ ထႅင်ႈၵေႃႉ ၸိုဝ်ႈဝႃႈ ယိင်းတႆးၼႃႇ။ မီးယဝ်ႉၶႃႈ ၵူၼ်းမႃးထၢမ်။ မႂ်ႇသုင်ၶႃႈ ပေႃႈသြႃႇ တူၺ်းပၼ်မၢႆၽူင်း ၸွင်ႇလီၶႃႈ။ 0634278296။ ၵေႃႈၸႂ်ႉလႆႈယူႇၶႃႈၼေႃႈ၊ ၸႂ်ႉလႆႈယူႇၶႃႈ။ ၵူၺ်းၵႃႈ ဢၼ်ၶႅမ်ႉတေႃႈၼႆႉၵေႃႈမီးယူႇ၊ ဢၼ်ၼႆႉၵေႃႈၸႂ်ႉလႆႈယူႇၼႃႇ။ ဢၼ်ၸႂ်ႉလႆႈယူႇ ၵႃႈၼႆႉၵေႃႈၸႂ်ႉလႆႈ။ မေႃႁွမ်ၼူၼ်း 0942844432 ဢၼ်ၼႆႉၸႂ်ႉလႆႈၶႃႈ။ ယဝ်ႉၵေႃႈ ၸွင်ႇၸႂ်ႉလႆႈၶႃႈ 0948374672 ဢၼ်ၼႆႉႁႃမႂ်ႇၶႃႈ။ တူၺ်းပၼ်ဢိတ်းၶႃႈ 0942844432 ၸႂ်ႉလႆႈၶႃႈ။ မႂ်ႇသုင်ၶႃႈ 0969599936 ယဝ်ႉၵေႃႈ 0969993663 လီတင်းသွင်ဢၼ်ၶႃႈ၊ လီတင်းသွင်ဢၼ်ၶႃႈၼႃႈ။ 0120631811 ႁႃမႂ်ႇၶႃႈ။ ပေႃးၼၼ်ႉၼႆ မၢႆၽူင်းမိူင်းၶႄႇၼႆႉ ပေႃးဝႃႈမၢႆၽူင်းၼႆႉ ပေႃးၵႂႃႇသိုဝ်ႉၼႆ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႈ၊ ႁႂ်ႈသုၼ်မီးတူဝ်လဵဝ်ၵူၺ်း။ ယဝ်ႉၵေႃႈ မၢႆၽူင်းၼႆႉ ယႃႇပေသိုဝ်ႉ ဢၼ်တီႈပႃး 12 13 18 ယႃႇပေသိုဝ်ႉ၊ 27 37 67 ယႃႇပေသိုဝ်ႉၼႃႈ၊ တွင်းဝႆႉၼႃႈ။ 0620631811 ႁႃမႂ်ႇၶႃႈ။ 0969511 0961818918191 ႁႃမႂ်ႇၶႃႈ။ 09692408075 ႁႃမႂ်ႇၶႃႈ။ မႂ်ႇသုင်ၶႃႈ။ ပၢႆႉလူတ်ႉ 671671။ ဢဝ်ၶမ်းၼႆႉ ၵႂႃႇတႃးတီႈတူဝ်ၸဵတ်း ႁႂ်ႈၶၢတ်ႇၵၼ်ၼႃႇ။ ဢဝ်ၶမ်းၼႆႉ ၵႂႃႇသႂ်ႇတီႈတူဝ်ၸဵတ်း ႁႂ်ႈၶၢတ်ႇၵၼ်။ မိူၼ်ၸိူင်ႉၼင်ႇ ႁဝ်းၵႂႃႇတီႈ သႅဝႅၼ်ႇၼၼ်ႉၼႃႇ တူဝ်ၸဵတ်းၼႆႉ ၶဝ်တေတတ်းၶၢတ်ႇဝႆႉၸိူင်ႉၼႆ။ ဢဝ်ၶမ်းတတ်း ဢဝ်ၶမ်းလဵၵ်ႉလဵၵ်ႉၼႃႇ ပဵင်းတၢင်ႇမႆႉသေၶဵဝ်ႈၼႆႉ ဢဝ်တတ်းၶၢတ်ႇတူဝ်ၸဵတ်း။ မႂ်ႇသုင်ၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 34 ပီၼႆႉ ၵဵဝ်ႇဢမ်ႇလီ ၵေႃႈ တႆႈတဵၼ်းလႅင်း 36 တူၼ်ႈ တႆႈလူႇၽြႃး မတ်ႉၸူးၵၼ်ႁႂ်ႈတႆႈ။ ပေႃးဝႃႈတႆႈယဝ်ႉ ၵေႃႈၶိုၼ်းဢဝ်မိုဝ်းၼႆႉ ဝႆႈၽြႃးပဵၼ်ၸဝ်ႈႁေ သူးတွင်းဝႃႈ ၵၢပ်ႈပဵၼ်တၢင်းမႆႈၵူႈမဵဝ်း ႁႂ်ႈမၼ်းယဵၼ်ၵႂႃႇ မိူၼ်ၼင်ႇၾႆးလပ်းသေၵမ်းၶႃႈ ဝႃႈၼႆၼႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 34 ၵဵဝ်ႇဢမ်ႇလီ။ 0657740680 ႁႃမႂ်ႇၶႃႈ။ မင်ႇၵလႃႇပႃႇ သြႃႇ ၼေႇၵွင်းလႃႇ သြႃႇ ၼေႇၵွင်း ၼေႇၵွင်းလႃႇ သြႃႇ မႂ်ႇသုင်ၶႃႈ။ ယူႇလီၵိၼ်ဝၢၼ်ယူႇၶႃႈႁႃႉ၊ ယူႇလီယူႇၶႃႈ ယူႇလီယူႇၶႃႈ။ 097898898 ၸႂ်ႈလႄႈၶႃႈ။ ႁႄႇလူဝ်ႇၶႃႈ။ ဢေႃႈၶႃႈ ထၢႆႇတေႃႇၸူဝ်ႈယူႇ။ ဢေႃႈၶႃႈ ဢေႃႈၶႃႈ။ 0657740680 ႁႃမႂ်ႇၶႃႈ။ 0807505723 ႁႃမႂ်ႇၶႃႈ။ 0657788975 ၸႂ်ႈလႄႈၶႃႈ။ ပၢႆႉလူတ်ႉ 671 ၼႆႉ မိူဝ်ႈၵႆႈလၢတ်ႈ ဢဝ်ၶမ်းတတ်းတူဝ်ၸဵတ်း ႁႂ်ႈၶၢတ်ႇၵႂႃႇ။ ၸဝ်ႈၽၼၵ်ႉငၢၼ်း ၶႂ်ႈပိုတ်ႇၽတ်ႉလူမ်းလူး မႆႈၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 39 ပီၼႆႉ ၵျူဝ်ႇလီၼႃႇ၊ ၵျူဝ်ႇၵေႃႈလီ လၢပ်ႈၵေႃႈလီ။ 095 089 47495။ ၸႂ်ႈလႄႈၶႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 45၊ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 45 ပီၼႆႉ ဢဝ်သွၵ်းတိၼ်ၼိုင်ႈၵူႈ ၶူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်း ၼႂ်းဝၼ်းသဝ် ၵႂႃႇပႅတ်ႈႁေၼႃႇ ပူၼ်ႉတၢင်းမႆႈ။ တေလႆႈၵႂႃႇလၢတ်ႈတီႈၽင်ႇၼမ်ႉဝႃႈ ၵႃႈပဵၼ်ယေႃးၵႃႇၵူႈမဵဝ်း ၵႃႈပဵၼ်ပၼ်ႁႃၵူႈမဵဝ်း ၵႃႈပဵၼ်လွင်ႈသုၵ်ႉၸႂ်ၵူႈမဵဝ်း လွင်ႈၵႂႃႇၸွမ်းၼမ်ႉၸွမ်းၼႆးသဵင်ႈသဵင်ႈၶႃႈ။ လွင်ႈၵႂႃႇၸွမ်းၶူဝ်းယွၵ်ႈသဵင်ႈသဵင်ႈ ၽိုင်ႈၽိုင်ႈၽိုင်ႈ ဝႃႈၼၼ်ၼႃႇ။ မႃးၵိၼ်ၶဝ်ႈႁႃႉ။ ၶႃႈ။ ဢေႃႈၶႃႈ ဢေႃႈၶႃႈ ၶႃႈ မႂ်ႇသုင်ၶႃႈ။ ပီႈၼွင်ႉတၢင်ႉယၢၼ်း။ ၵူၼ်းဝၼ်းတိတ်ႉ ဢသၢၵ်ႈ 45 ပီၼႆႉ ၸူဝ်ႈဢမ်ႇလီၼႃႇ။ ၵႂႃႇတၢင်းလႂ်ၵေႃႈ သတိၼႃႇ၊ ႁဵတ်းသင်ၵေႃႈ သတိ၊ လွင်ႈလၢတ်ႈ လွင်ႈၸႃ လွင်ႈယူႇ လွင်ႈသဝ်း လွင်ႈၵိၼ် လွင်ႈယမ်ႉ သတိၵူႈမဵဝ်းၼႃႇ။ ၵေႃႈမီးၽေးၼမ်ၼႃႇ ပီၼႆႉၼႃႇ။ 062 263 6796 ဢၼ်ၼႆႉ ႁႃမႂ်ႇၶႃႈ။ ၵူၼ်းဝၼ်းဢင်းၵၢၼ်း ဢႃႇယု 36။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 36 ပီၼႆႉ လႆႈၸူဝ်ႈလီယူႇၼႃႇ။ ၸူဝ်ႈလီ လၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီၶႃႈ။ ၵူၼ်းဝၼ်းဢင်းၵၢၼ်းၼႆႉၼႃႇ တင်ႈတႄႇဢသၢၵ်ႈ 36 မိူဝ်းတေႃႇ 54 ၼႆႉ ပဵၼ်သထေး ၵူႈၵေႃႉ ၵူႈၵေႃႉၼႃႇ ပဵၼ်သထေးလႆႈ။ ပေႃးဝႃႈၸူဝ်ႈၶိုၼ်ႈ ၸူဝ်ႈၸတႃႇလီ။ ၵူၼ်းဝၼ်းၸၼ် ဢသၢၵ်ႈ 39၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၸူဝ်ႈလီယူႇၼႃႇ။ ပၢႆႉလူတ်ႉ 3977 လႆႈၶႃႈ ၸႂ်ႉလႅဝ်ၶႃႈၼႃႇ ၸႂ်ႉလႅဝ်ၶႃႈ။ 082 398 2889 ၸႂ်ႉလႅဝ်ၶႃႈ။ ၵူၼ်းဝၼ်းပုတ်ႉ 35 ၵိုတ်းသၢမ် ၼိုင်ႈ သွင် သၢမ်။ ၵူၼ်းဝၼ်းပုတ်ႉ ဢသၢၵ်ႈ 35 ပီၼႆႉ ၸူဝ်ႈလီၼႃႇ၊ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ၊ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈၵၢၼ်လီဢေႃႈ။ ၵိူတ်ႇဝၼ်းၸၼ် ဢသၢၵ်ႈ 40၊ ၵူၼ်းဝၼ်းၸၼ် ဢသၢၵ်ႈ 40 ၼႆႉ တၢင်ႇသွမ်းတေႃႇၼႃႇ၊ တၢင်ႇသွမ်းတေႃႇ ဢသၢၵ်ႈၸေႊ။ ၵူၼ်းဝၼ်းၽတ်း ဢသၢၵ်ႈ 40 ဢၼ်ၼႆႉၵေႃႈ တၢင်ႇသွမ်းတေႃႇ ဢသၢၵ်ႈၸေႊ၊ တၢင်ႇသွမ်းတေႃႇ ဢသၢၵ်ႈၸေႊၵေႃႈ ဢဝ်ၶဝ်ႈၼဵဝ်ၼႆႉ မႃးပၼ်ႈႁဵတ်းၵွၼ်ႈ ႁဵတ်းၵွၼ်ႈ 42 ၵွၼ်ႈ။ ႁမ်ႉၵႂႃႇသိုဝ်ႉၵူၺ်ႈမႃးပွၵ်ႇ ယဝ်ႉၵေႃႈ ၵႅတ်းႁဵတ်းပွတ်း ႁဵတ်းပွတ်း 42 ပွတ်း။ ယဝ်ႉၵေႃႈ ၼမ်ႉၼႆႉၵေႃႈ တၵ်းဢဝ် ၼိုင်ႈၸေႃႉ သွင်ၸေႃႉ သၢမ်ၸေႃႉ ႁႂ်ႈၼႆ 42 ၸေႃႉၼႃႇ။ လူႇတၢၼ်းၽြႃးပဵၼ်ၸဝ်ႈ ၵၢင်ၼႂ်ၸဝ်ႉၸဝ်ႉၼႃႇ။ လူႇသွမ်းတေႃႇသၢၵ်ႈၸေႊ ပိူၼ်ႈဝႃႈၼၼ်ၼႃႇ။ တဵၼ်းၽႅင်းတႅင်ႇႁႂ်ႈသၢမ်တူၼ်ႈၼႃႇ၊ တဵၼ်းႁွမ်ႁႂ်ႈသၢမ်တူၼ်ႈ ၵေႃႈလႆႈၼႃႇ။ လူႇႁင်းၵူၺ်းၼႃႇ လူႇႁင်းၵူၺ်း။ သွမ်းတေႃႇသၢၵ်ႈၸေႊၼႆႉ ပိူၼ်ႈလူႇႁင်းၵူၺ်း ၵူႈသူႇယႂ်ႇ။ ႁဵတ်းႁင်းၵူၺ်း လူႇႁင်းၵူၺ်း။ 083 402 7596 ႁႃမႂ်ႇၶႃႈ။ ၵူၼ်းဝၼ်းၽတ်း 34။ ဢၼ်ၼႆႉ လူဝ်ႇလႆႈတၢင်ႇၵုင်ႇသႅင် ပေႃးထၢမ်ၸိူင်ႉၼႆၼႃႇ ထၢမ်လၢႆလၢႆ ဢမ်ႇလႆႈၶႃႈ။ ပေႃးထၢမ်ၸိူင်ႉၼႆၼႆႉ လူဝ်ႇလႆႈတၢင်ႇၵုင်ႇသြႃႇ မၼ်းထၢမ်ယၢပ်ႇၶႃႈ။ မၼ်းလၢႆးတၵ်းၼမ်ၶႃႈ ဢၼ်ထၢမ်ၶႃႈမႃးၼႆႉၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 34 ၼႆႉၼႃႇ လူဝ်ႇလႆႈတၢင်ႇၵုင်ႇသြႃႇမႃး ဢူၼ်းငိုၼ်းမႃး 200 ၸင်ႇၵွႆႈတူၺ်းပၼ်လႆႈ ပေႃးဝႃႈမၼ်းထၢမ်ယၢပ်ႇၼႃႇ ၶေႃႈထၢမ်မၼ်းယၢပ်ႇ။ ၵႂၢမ်းတွပ်ႇမၼ်းၵေႃႈ ယၢပ်ႇၶႃႈၼႃႇ။ ပေႃးၶႂ်ႈတူၺ်းၵေႃႈ ၸင်ႇၵွႆႈဢူၼ်းငိုၼ်းမႃး 200 ယဝ်ႉၵေႃႈ ၸင်ႇၵွႆႈထၢမ်မႃးတၢင်းလင်ၼႃႇ။ ၵူၼ်းဝၼ်းၽတ်း 34 ၼႆႉၼႃႇ မဵဝ်းၼႆႉ မဵဝ်းထၢမ်မႃးၼႆႉ တူၺ်းၼႂ်းလၢႆးၵၢၼ်ၶႃႈ။ ဢၼ်လုင်းသြႃႇမႃးတူၺ်းၼႂ်းလၢႆးၵၢၼ်ၼႆႉ ပဵၼ်ဝႂ်ၵူၺ်း၊ ပေႃးပဵၼ်တူၼ်ႈမႆႉၵေႃႈ ပဵၼ်ဝႂ်ၵူၺ်း၊ ဝႂ်မႆႉၵူၺ်း၊ ပဵၼ်ပိူၵ်ႇမႆႉၵူၺ်း၊ မၼ်းထိုင်ၼိူဝ်ႉ မၼ်းထိုင်လွၼ်ႉၶႃႈ။ လုၵ်ႈဝၼ်းသုၵ်း 62 6 1 2 3 4 5 6 ၵူၼ်းဝၼ်းသုၵ်း ဢႃႇယု 62 ၼႆႉၼႃႇ ဢဝ်သွၵ်းတိၼ်ၵူႈ ဢဝ်သွၵ်းတိၼ်ၵူႈ ၵူၼ်ႈၽိုၼ် သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁေၼႃႇ။ ၵူၼ်းဝၼ်းၸၼ် ဢသၢၵ်ႈ 26 8 3 24 မီး 2 1 2 ပီၼႆႉလႄႈ သတိ သူပ်း ၵႂၢမ်း မီးသူပ်းမီးၵႂၢမ်း တွမ်သူပ်းတွမ်ၵႂၢမ်းၼႃႇ မီးၵျူဝ်ႇႁေၼႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 44 1 2 3 4 ၵူၼ်းဝၼ်းသုၵ်း ဢသၢၵ်ႈ 44 ပီၼႆႉ ဝႆႉသတိ သူပ်းၵႂၢမ်းတႄႉတႄႉဝႃႈဝႃႈ လွင်ႈလဵၵ်ႉ ၸၢင်ႈပဵၼ်လွင်ႈယႂ်ႇၼႃႇ။ ၵွပ်ႈပိူဝ်ႈသူပ်းၵႂၢမ်း လူဝ်ႇလႆႈသတိၼႃႇ လူဝ်ႇလႆႈသတိတႄႉတႄႉ တင်းပီၶႃႈ။ ဝၼ်းသုၵ်း ဢသၢၵ်ႈ 50 ပီၼႆႉ ၸူဝ်ႈဢမ်ႇလီၼႃႇ တႆႈတဵၼ်းလႅင်း လူႇတၢၼ်းၽြႃးပဵၼ်ၸဝ်ႈ 52 တူၼ်။ ပေႃးတဵၼ်းလပ်းၵေႃႈ သူးတွင်းဝႃႈ ၵႃႈပဵၼ်တၢင်းမႆႈၵူႈမဵဝ်း လွင်ႈသုၵ်ႉၸႂ်ၵူႈမဵဝ်း ႁႂ်ႈႁၢႆၵႂႃႇ ႁႂ်ႈယဵၼ်ၵႂႃႇ လပ်းၵႂႃႇ မိူၼ်ၼင်ႇၾႆးလပ်းသေၵမ်းၶႃႈ ဝႃႈၼႆၼႃႇ။ ၵႂႃႇလူႇၽြႃးပဵၼ်ၸဝ်ႈ သူယႂ်ႇယႂ်ႇၼႃႇ။ ဝၼ်းဢင်းၵၢၼ်း ဢသၢၵ်ႈ 34 ပီၼႆႉ ၸူဝ်ႈၵေႃႈလီယူႇ လၢပ်ႈၵေႃႈလီယူႇၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 35 တၢင်းလီတၢင်းႁၢႆႉ ၶဝ်ႈၶိုင်ႈၵၼ်ၼႃႇ ပီၼႆႉၼႃႇ။ ပေႃးဝႃႈႁႂ်ႈလီၼႆ ၵူၼ်းဝၼ်းသဝ်ၼႆႉ လူဝ်ႇမႃးသိုဝ်ႉလိၵ်ႈပႅတ်ႈဢၵၢတ်ႇ သၢမ်ၵွင် 10 ပပ်ႉ။ ပေႃးသိုဝ်ႉလိၵ်ႈပႅတ်ႈဢၵၢတ်ႇ သၢမ်ၵွင် 10 ပပ်ႉ ယဝ်ႉၵေႃႈ တႅမ်ႈၸိုဝ်ႈသႂ်ႇၼႂ်းပပ်ႉ တင်း 10 ပပ်ႉ ဢဝ်မိူဝ်းဝႆႉတီႈၶိင်ႇၽြႃးၼႃႇ။ ၵူၼ်းဝၼ်းၸၼ် ဢသၢၵ်ႈ 42 ပီၼႆႉ ဝႆႉသတိ သူပ်းၵႂၢမ်းၼႃႇ၊ ၸၢင်ႈမီးသူပ်းမီးၵႂၢမ်း ၽိတ်းမေႃးၵၼ်ၼႃႇ၊ လႆႈသတိ လွင်ႈလၢတ်ႈၵႂၢမ်းတႄႉတႄႉဝႃႈဝႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 38 1 2 3 4 5 6 7 ပီၼႆႉ ၵူၼ်းဝၼ်းတိတ်ႉ ဢသၢၵ်ႈ 38 ၼႆႉ ပွႆႇပႃယဵၼ်ႇ 39 တူဝ်ၼႃႇ၊ ပွႆႇပႃယဵၼ်ႇ 39 တူဝ်၊ တဵၵ်းၶမ်းၽြႃး 39 ၽႅၼ်ႇ၊ ယဝ်ႉၵေႃႈ ႁဵတ်းၶဝ်ႈယႃႇၵူႉ ၵႂႃႇလူႇၵျွင်းႁေၼႃႇ။ ၵူၼ်းဝၼ်းဢင်ႇၵႃႇ ဢသၢၵ်ႈ 28 8 3 24 မီး 4 1 2 3 4 ပီၼႆႉ ၸူဝ်ႈလီယူႇၼႃႇ။ ဢဝ်ၶႃႈ မႃးၼင်ႈတၢင်းၼႆႉၵၼ်ၼႃႇ။ ၶႃႈ။ တႄႇ ဢၼ်ၼႆႉ ဢၢၼ်ႇဢွၵ်ႇၶႃႈ၊ ဢၢၼ်ႇဢမ်ႇႁူႉတီႈပွင်ႇၶႃႈၼႃႇ။ ၸၢႆးၸၢမ်ႇၶမ်း ၸၢမ်ႇၶမ်းၸၢတ်ႈ ဢၼ်ၼႆႉ တႅမ်ႈမႃးမႂ်ႇၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 34 ၵူၼ်းဝၼ်းၽတ်း ဢသၢၵ်ႈ 34 ပီၼႆႉ ပွႆႇပႃ 12 တူဝ် ႁဵတ်းၶွႆႈဢၵုလူႇ တဵၵ်းၶမ်းၽြႃး ၸိူင်ႉၼၼ်ၼႃႇ။ ပီၼႆႉ ၸူဝ်ႇဢမ်ႇလီၼႃႇ။ ၵူၼ်းဝၼ်းၸၼ် ဢသၢၵ်ႈ 33 ပီၼႆႉ ၸူဝ်ႇလီ ၸူဝ်ႇၵေႃႈလီ လၢပ်ႈၵေႃႈလီ လႆႈငိုၼ်းလီ လႆႈၵေႃႉႁၵ်ႉမႂ်ႇၼႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 27၊ 8 3 24 မီး 3၊ ၼိုင်ႈ သွင် သၢမ်။ ၵူၼ်းဝၼ်းပုတ်ႉ ဢသၢၵ်ႈ 27 ပီၼႆႉ ၸူဝ်ႇၵေႃႈလီ လၢပ်ႈၵေႃႈလီၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 30၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းၸၼ် ဢသၢၵ်ႈ 30 ပီၼႆႉ ႁဵတ်းၶွႆႈဢၵုလူႇၵျွင်း ယဝ်ႉၵေႃႈ ပွႆႇပႃယဵၼ် 12 တူဝ် တဵၵ်းၶမ်းၽြႃး 12 ၽႅၼ်ႇၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 43 ပီၼႆႉ ၸူဝ်ႇလီၼႃႇ၊ ၸူဝ်ႇၵေႃႈလီ လၢပ်ႈၵေႃႈလီၶႃႈ၊ ၵၢၼ်ငၢၼ်းလီ ၵၢၼ်ငိုၼ်းလီ ယူႇလီၵိၼ်ဝၢၼ်တင်းပီၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 32 ပီၼႆႉ တၢင်ႇသွမ်းတေႃႇသၢၵ်ႈၸေႊၼႃႇ၊ တၢင်ႇသွမ်းတေႃႇသၢၵ်ႈၸေႊ။ ၵူၼ်းဝၼ်းသုၵ်း ဢသၢၵ်ႈ 49 ပီၼႆႉ ၸူဝ်ႇလီၼႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 49 ပီၼႆႉ ၸူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈၵၢၼ်လီၶႃႈ၊ ယူႇလီၵိၼ်ဝၢၼ်တင်းပီၶႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 42 ပီၼႆႉ ၸူဝ်ႇလီၶႃႈ။ ၵူၼ်းဝၼ်းတိတ်ႉ 42 ၼႆႉ ၸူဝ်ႇလီၶႃႈ၊ ၸူဝ်ႇၵေႃႈလီ ၵၢၼ်ငိုၼ်းၵေႃႈလီ တၢင်းႁၵ်ႉၵေႃႈလီၶႃႈ။ ၵူၼ်းဝၼ်းၸၼ် 35 ပီၼႆႉ ၸူဝ်ႇလီၶႃႈ။ ၵူၼ်းဝၼ်းၸၼ် 35 ၸူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းၵႃႉၶၢႆလီ ၵၢၼ်ငိုၼ်းလီ လီၶႃႈ လီ ၸူဝ်ႇလီ လၢပ်ႈလီၶႃႈ။ လုၵ်ႈဢွၼ်ႇဢၢပ်ႇၼမ်ႉမၢၵ်ႇၶွၼ် ဢၼ်ပွင်ၵေႃႉလဵၵ်ႉၼႃႇၼႆႉ ယႃႇပေဢဝ် ယႃႇႁႂ်ႈမီးမုၼ်ႈၼႃႇ။ ဢဝ်မၢၵ်ႇၶွၼ်မႂ်ႇမႂ်ႇၼႆႉၵေႃႈ လၢင်ႉပႅတ်ႈယဝ်ႉၵေႃႈ လၢင်ႉပႅတ်ႈယဝ်ႉ ၸင်ႇၵွႆႈဢဝ်မႃးၸေႈၼမ်ႉသႂ်သႂ်ဢၢပ်ႇ။ ပေႃးဝႃႈ လွၼ်ႉတိုၵ်ႉၵေႃႉလဵၵ်ႉၼႃႇ ဢၢပ်ႇလႆႈယူႇ တႄႇဝႃႈ ယႃႇပေသႂ်ႇၼမ်ၼႃႇ ႁႂ်ႈၼမ်ႉသႂ်သႂ်ၵူၺ်းၼႃႇ ယႃႇပေတူမ်ႈ ယႃႇပေၸေႈႁိုင် ၵူဝ်မၼ်းမီးမုၼ်ႈၸိူင်ႉၼႆၼႃႇ။ ပေႃးလုၵ်ႈဢွၼ်ႇၼႆႉ ၶဝ်ၼုမ်ႇၼႃႇ ၼိူဝ်ႉလိူတ်ႈၶဝ်ၼုမ်ႇၼႃႇ လုၵ်ႈဢွၼ်ႇၼႆႉ လူဝ်ႇလႆႈသတိ။ ၵူၼ်းၵိူတ်ႇဝၼ်းဢင်းၵၢၼ်း ဢႃႇယု 40 တၢင်ႇသွမ်းတေႃႇသၢၵ်ႈၸေႊၼႃႇ။ ၵူၼ်းဝၼ်းဢင်းၵၢၼ်း ဢႃႇယု 40 တၢင်ႇသွမ်းတေႃႇသၢၵ်ႈၸေႊ။ ပိူဝ်း 0657402677 ႁႃမႂ်ႇၶႃႈ။ ၵူၼ်းဝၼ်းဢင်းၵႃႇ ဢသၢၵ်ႈ 26၊ 8 3 24 ၵိုတ်း 2 ပီၼႆႉ ၸူဝ်ႇလီၼႃႇ။ ၵူၼ်းဝၼ်းဢင်းၵႃႇ ၵူၼ်းဝၼ်းဢင်းၵႃႇ ဢသၢၵ်ႈ 26 ၼႆႉ ၸူဝ်ႇၵေႃႈလီ လၢပ်ႈၵေႃႈလီၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 36 ၵူၼ်းဝၼ်းၽတ်း ဢသၢၵ်ႈ 36 ပီၼႆႉ လူႇတဵၼ်း တဵၼ်းလႅင်းၼႃႇ လူႇတဵၼ်းတီႈၽြႃးပဵၼ်ၸဝ်ႈႁေၼႃႇ လူႇတဵၼ်းဢသၢၵ်ႈၸေႊ။ ပေႃးၽႆးတဵၼ်းလပ်းၵေႃႈ သူးတွင်းဝႃႈ ၵႂႃႇပဵၼ်တၢင်းမႆႈၵူႈမဵဝ်း ၵႂႃႇပဵၼ်ပၼ်ႁႃ လွင်ႈသုၵ်ႉၸႂ်ၵူႈမဵဝ်း ႁႂ်ႈႁၢႆၵႂႃႇ မိူၼ်ၼင်ႇၽႆးလပ်းသေၵမ်းၶႃႈ ဝႃႈၼႆၼႃႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 41 ပီၼႆႉၼႆႉ လႆႈၽိတ်းၵၼ်တင်းပီဢိူဝ်ႈၼႃႇ ၽိတ်းၵၼ်တွမ်သူပ်းတွမ်ၵႂၢမ်းၼႃႇ။ ဢေႃႈ ဢသၢၵ်ႈ 6 ၶူပ်ႇၼႃႇ။ ဢၢပ်ႇလႆႈၶႃႈ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 29၊ 8 3 24 မီး 5၊ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 29 ပီၼႆႉ ဢဝ်သွၵ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈမၼ်းၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်း ၼႂ်းဝၼ်းသဝ်ၼႃႇ။ ႁႂ်ႈဝႃႈ ၵႃႈပဵၼ်ယေႃးၵႃႇၵူႈမဵဝ်း ၵႃႈပဵၼ်လွင်ႈသုၵ်ႉၸႂ်ၵူႈမဵဝ်း ပၼ်ႁႃၵူႈမဵဝ်း ႁႂ်ႈလွင်ႈၵႂႃႇၸွမ်းၼမ်ႉၸွမ်းၼႆး တူၵ်းၵႂႃႇၸွမ်းၶူဝ်းယွၵ်းၼႆႉ သဵင်ႈသဵင်ႈၶႃႈ။ ၽိုင်ႈ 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 မဵဝ်းဢမ်ႇလီတင်းလူင် လွင်ႈၵႂႃႇၸွမ်းၼမ်ႉၸွမ်းၼႆး သဵင်ႈသဵင်ႈၶႃႈ ဝႃႈၼႆ။ ဢဝ်သွၵ်းတိၼ်ၵုင်ႈ ၵူၼ်ႈၽိုၼ်သိူဝ်ႈၽိုၼ် ပႅတ်ႈလွင်ႈၼမ်ႉ ႁႄႉဢဝ် သုတ်းတွင်းႁႄႉ ၵေႃႈမိူဝ်းႁိူၼ်းဢႃႉၼႃႇ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 26၊ 83၊ 24 မီးသွင်။ ပီၼႆႉ ၵျူဝ်ႇလီၼႃႇ။ ၵူၼ်းဝၼ်းတိတ်ႉ ဢသၢၵ်ႈ 26 ၵျူဝ်ႇၵေႃႈလီ လၢပ်ႈၵေႃႈလီ လႆႈငိုၼ်းလီ ၵၢၼ်ငိုၼ်းလီ ၵၢၼ်ငၢၼ်းလီၶႃႈ တၢင်းႁၵ်ႉၵေႃႈလီၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 52၊ ၵိုတ်းသီႇ၊ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၽတ်း ဢသၢၵ်ႈ 52 ပီၼႆႉ ၵျူဝ်ႇဢမ်ႇလီၼႃႇ ၵျူဝ်ႇဢမ်ႇလီ ဝႆႉသတိႁႂ်ႈယူႇ တီႈယူႇတီႈသဝ်း လႆႈသတိၵူႈမဵဝ်းဢႃႉၼႃႇ။ ၼင်ႇႁိုဝ်တေပူၼ်ႉၸၢၵ်ႇလွင်ႈၼၵ်း ပဵၼ်မႃးလွင်ႈဝဝ် ၼင်ႇႁိုဝ်တေပဵၼ်မႃး ပၼ်ႁႃလူင် တေပဵၼ်မႃးပၼ်ႁႃဢွၼ်ႇ ၵေႃႈ ပေႃးဝၼ်းဢႃးတိတ်ႉၼႆႉ ၵႂႃႇလူႇတဵၼ်း ၽႆးဢွင်ႇတႅင်ႇ 54 တူၼ်ႈ လူႇတီႈၽြႃးလူင် ၼင်ႈပႂ်ႉတေႃႇတဵၼ်းပေႃးလပ်း ပေႃးတဵၼ်းလပ်းၵေႃႈ ႁႂ်ႈသူးတွင်းဝႃႈ ၵႃႈပဵၼ်တၢင်းမႆႈၵူႈမဵဝ်း ၵႃႈပဵၼ်လွင်ႈဢမ်ႇလီတင်းသဵင်ႈၼၼ်ႉ ႁႂ်ႈမၼ်းလပ်းၵႂႃႇ မိူၼ်ၼင်ႇၽႆးလပ်းၼၼ်ႉသေၵမ်းၶႃႈၼႆ။ ဢဝ်မိုဝ်းႁဝ်းၸီႉသႂ်ႇတဵၼ်း ဢဝ်ဝႆႈၽြႃးပဵၼ်ၸဝ်ႈ သူးတွင်းဢႃႈ ဝႃႈၸိူင်ႉၼၼ်ၼႃႇ။ ၵႃႈပဵၼ်တၢင်းမႆႈၵူႈမဵဝ်း ၵႃႈပဵၼ်ပၼ်ႁႃၵူႈမဵဝ်း ႁႂ်ႈမၼ်းလပ်းၵႂႃႇ မိူၼ်ၼင်ႇၽႆးလပ်းသေၵမ်းၶႃႈ ဝႃႈၼႆၼႃႇ။ ႁဵတ်းၸိူင်ႉၼၼ်ၵေႃႈ တေပူၼ်ႉတၢင်းမႆႈသူၸဝ်ႈယဝ်ႉၼႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 24 ပီၼႆႉ လူႇသမ်ႉတေႃႇဢသၢၵ်ႈၸေႊႁႃႉၼႃႇ။ ၵူၼ်းဝၼ်းယႃႇႁူး ဢသၢၵ်ႈ 18 ပီၼႆႉ ဢဝ်သွၵ်းတိၼ်ၵုင်ႈ ၵူၼ်ႈၽိုၼ်သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 35 ၵူၼ်းၵိူတ်ႇဝၼ်းဢင်းၵၢၼ်း ဢသၢၵ်ႈ 35 ပီၼႆႉ ဢဝ်သွၵ်းတိၼ်ၵုင်ႈ ၵူၼ်ႈၽိုၼ်သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်း ၼႂ်းဝၼ်းသဝ်ၼႃႇ။ ၵႂႃႇလၢတ်ႈဝႃႈ ၵႃႈပဵၼ်ယေႃးၵႃႇၵူႈမဵဝ်း ပၼ်ႁႃၵူႈမဵဝ်း ႁႂ်ႈတူၵ်းၵႂႃႇၸွမ်းၼမ်ႉ လွင်ႈၵႂႃႇၸွမ်းၼမ်ႉၸွမ်းၼႆး သဵင်ႈသဵင်ႈၶႃႈ။ သႃႇထု သႃႇထု။ ဢဝ်သွၵ်းတိၼ်ၵုင်ႈ ၵူၼ်ႈၽိုၼ်သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်း ၼႂ်းဝၼ်းသဝ်ၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 31 ၵူၼ်းဝၼ်းၽတ်း ဢသၢၵ်ႈ 31 ၵျူဝ်ႇလီယူႇၼႃႇ။ ဢေႃႈၶႃႈ ယၢမ်းတဵမ်ဢေႃႈၶႃႈဝႃႈ ပေႃႈမႄႈပီႈၼွင်ႉၶဝ် ၶႃႈယၢမ်းတဵမ်ဢေႃႈဝႃႈ ၵႃႈၼႆႉၵွၼ်ႇ ၽလင်းငၢၼ်းမႃးလၢတ်ႈဢေႃႈဝႃႈ ယၢမ်းတဵမ်ဢေႃႈ မႃးၽူပ်ႉၵၼ်ထူပ်းပၼ်ထႅင်ႈၶႃႈ။ မႂ်ႇသုင်ၶႃႈ ယွၼ်းသူး ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ် ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။